မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ဢၼ်တီႈလႆႈႁၼ်ယူႇၼႆႉ ပဵၼ်လၢၵ်ႈၽွႆးပၢၵ်ႇပႅတ်ႇ လၢၵ်ႈၽွႆးပၢၵ်ႇပႅတ်ႇၶႃႈဢေႃႈ။ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇၶႃႈၼေႃႈ။ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ လႄႈဝႃႈ ၵေႃႈပဵၼ် မဵဝ်းဢမ်ႇလီ ၵျူဝ်ႇဢမ်ႇလီ ၵိင်းဢမ်ႇလီ ဢတိၵ်ႈၼမိၵ်ႈ ၼွၼ်းၽၼ်ဢမ်ႇလီ ၵျူဝ်ႇဢူၼ်ႈၵိင်းၼွမ်း ႁဵတ်းဢမ်ႇတေႃႇၵေႃႈဢမ်ႇမၼ်ႈ တၢၼ်ႇဢွင်ႇၵေႃႈဢမ်ႇဢွင်ႇ တၢၼ်ႇၶိုၼ်ႈၵေႃႈဢမ်ႇၶိုၼ်ႈ ႁဵတ်းသင်ၵေႃႈဢမ်ႇလႆႈလီ မိူၼ်ဢူၵ်းမိူၼ်ၸႂ် ပေႃးမီးလွင်ႈယုပ်ႈယွမ်း ဢမ်ႇတၢၼ်ႇသုမ်းၵေႃႈသုမ်း ပိူၼ်ႈတၢၼ်ႇၼႄၵေႃႈၼႄ ၸၢၵ်ႈၵႃႈဝႃႈမႃးၼႃႇ။ ၵျူဝ်ႇပၢၵ်ႇပႅတ်ႇၼႆႉၶႃႈ ၵျူဝ်ႇပၢၵ်ႇပႅတ်ႇၼႆႉ ပေႃးလိူၼ်မႂ်ႇ 1 ၶမ်ႈၼႃႇ ပေႃးလိူၼ်မႂ်ႇ 1 ၶမ်ႈ ဢၢပ်ႇၼမ်ႉမၢၵ်ႇၶွၼ်ၶႃႈၼေႃႈ။ ဢဝ်လၢၵ်ႈၽွႆးႁဝ်းၼႆႉ ၸုပ်ႉသႂ်ႇၼႂ်းၼမ်ႉ သၢမ်ၵမ်းၵေႃႈလႆႈ ၸဵတ်းၵမ်းၵေႃႈလႆႈ။ ပေႃးဢဝ်ၸုပ်ႉသႂ်ႇၼႂ်းၼမ်ႉမၢၵ်ႇၶွၼ်ဢဝ်ၼႆ ဢဝ်ၼမ်ႉမၢၵ်ႇၶွၼ်ဢၢပ်ႇၼႃႇ လိူၼ်မႂ်ႇၶမ်ႈၼိုင်ႈၼႃႇ ဢၢပ်ႇတိၵ်းတိၵ်းၶႃႈ။ ပေႃးလိူၼ်မႂ်ႇၶမ်ႈၼိုင်ႈ ပေႃးဢမ်ႇတၼ်းဢၢပ်ႇၵေႃႈ လိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 7 ၶမ်ႈ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇ ႁဵတ်းႁႂ်ႈၵျူဝ်ႇႁဝ်းလီတႃႇသေႇၼေႃႈ ၵျူဝ်ႇႁဝ်းလီ။ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇၼႆႉ ယၢဝ်းၼႃႇၶႃႈ မီး 108 လုၵ်ႈ။ ပေႃးဢဝ်ႁွႆႈၽၢႆႇသၢႆႉ ပႃးဝၢႆးလႅင်းၽၢႆႇသၢႆႉ ပဵၼ်မဵတ်ႉတႃႇ ၽၢႆႇၵႃႉၽၢႆႇၶၢႆ ၽၢႆႇႁႃငိုၼ်း ၽၢႆႇလၢတ်ႈၵႂၢမ်း ၽၢႆႇမဵတ်ႉတႃႇလီၶႃႈ။ ပေႃးဢဝ်ဝႆႉၽၢႆႇသၢႆႉ လႆႈပႃးဝၢႆးလႅင်းဢဝ်ၶႃႈ ယၢဝ်းၼႃႇ ပႃးဝၢႆးလႅင်းၽၢႆႇသၢႆႉ မဵတ်ႉတႃႇလီ လၢပ်ႈသပ်ႉပၵႃႇလီ ၵႃႉၶၢႆလီ။ ယဝ်ႉ ပေႃးဝႃႈႁဝ်းတေၵႂႃႇတၢင်း ႁဝ်းတေဢွၵ်ႇတၢင်းဢွၵ်ႇႁိူၼ်း ႁဝ်းၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ပေႃးၼႆ ပႃးဝၢႆးလႅင်း ဢဝ်ဝႆႉၽၢႆႇၶႂႃၶႃႈ။ ပႃးဝၢႆးလႅင်း ဢဝ်ဝႆႉၽၢႆႇၶႂႃၶႃႈၼေႃႈ။ ပေႃးဝႃႈဝႆႉၽၢႆႇၶႂႃၼႆ လွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေးၼၼ်ႉၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈ ယူႇတီႈလႂ်ၵေႃႈလွတ်ႈၽေးၶႃႈၼေႃႈ။ ၸဵမ်ၵႂႃႇတၢင်း ၸဵမ်မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈဢၢႆ မိူဝ်ႈၶူဝ် မိူဝ်ႈႁူႉတူဝ်ၵေႃႈယဝ်ႉ မိူဝ်ႈဢမ်ႇႁူႉတူဝ်ၵေႃႈယဝ်ႉၼႃႇ ႁဝ်းၵေႃႈဢဝ်လၢၵ်ႈၽွႆးပႃးဝၢႆးလႅင်းဝႆႉ ၽၢႆႇၶႂႃ ပေႃးၼႆၸိုင် လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶႃႈဢေႃႈ ၼႃႇ။ ပေႃးပဵၼ်ၽၢႆႇသၢႆႉ သမ်ႉပဵၼ်လၢပ်ႈသပ်ႉပၵႃႇ မဵတ်ႉတႃႇလီ ၼႆၶႃႈၼေႃႈ။ ဢၵျူဝ်းၵေႃႈဝႃႈၸိူင်ႉၼၼ်ၶႃႈ။ ၵျူဝ်ႇပၢၵ်ႇပႅတ်ႇၼႃႇ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇၶႃႈ။ ၵႂၢမ်းဝႆႈၵျူဝ်ႇပၢၵ်ႇပႅတ်ႇၵေႃႈ ဢုင်ႇ ၼမေႃး တသ်ႉသ ဢိတိပိ သေႃး ၽၵဝႃႇ ၽ ဢထိ တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ ၸၼ်ႇ တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ ဢင်ႇၶၢၼ်း တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ ပုတ်ႉ တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ ၽတ်း တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ သုၵ်း တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ သဝ် တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ ၽ ရႃႇႁု တေဝႃႇ ဝိၺႃႇၼ သမ်ႇပၼ်ႇၼေႃး ဢိတိပိ သေႃး ၽၵဝႃႇ။ သႃႇထု သႃႇထု သႃႇထုၶႃႈ။ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းသေၵမ်းၶႃႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇၵူႈၸဝ်ႈၵူႈပႃး ပိုင်ႈၵုင်ႇၶုၼ်သိၵျႃး 33 ၸဝ်ႈ ပိုင်ႈၵုင်ႇသူႇရိယႃႇၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်းၶဝ်ၸဝ်ႈ ပိုင်ႈၵုင်ႇပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ၸမသြႃႇ ပိုင်ႈၵုင်ႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵေးၸူး သြႃႇသမႃးၸဝ်ႈတူၼ်ၶူး 60 ပူႇမေႃထဝ်ႈ 90 ပူႇမေႃၶူး ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် ႁဵတ်းမိူၼ်ၸွင်ႈထီးၵီႈငမ်း ၸွင်ႈၶမ်းၵီႈမုင်း ယူႇၼိူဝ်ႁူဝ်တူၼ်တူဝ် လုၵ်ႈၼွင်ႉတပႄး ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း တီႈလႆႈသွင်ႇလၢၵ်ႈၽွႆး တီႈလႆႈႁၼ် တီႈလႆႈယိၼ်း တီႈလႆႈၼပ်ႉထိုဝ် ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈလႆႈမီးၼႃႈၵၢၼ်လီ လႆႈငိုၼ်းလီ မဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ ၶုၼ်ႁၼ်ၶုၼ်ႁၵ်ႉ ၸဝ်ႈႁၼ်ၸဝ်ႈႁၵ်ႉ ႁၵ်ႉပၢၵ်ႇပၢႆၸိုဝ်ႈ ႁၵ်ႉတြႃးတပႃးပၢၵ်ႇပၢႆၸိုဝ်ႈ မဵတ်ႉတႃႇ ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမၵရုၼႃႇ သင်ႇၶၵရုၼႃႇ ပၢၵ်ႇပၢႆၸိုဝ်ႈမဵတ်ႉတႃႇ ပၢၵ်ႇပၢႆၸိုဝ်ႈၵရုၼႃႇ ၶုၼ်တင်းလၢႆ မဵတ်ႉတႃႇ၊ ၶုၼ်တင်းလၢႆ ၵရုၼႃႇ ပႅမ်ႇမႃႇ၊ ၶုၼ်ၽီ ၶုၼ်သၢင် ၶုၼ်သိၵျႃး မဵတ်ႉတႃႇ ၵရုၼႃႇ ႁၵ်ႉႁူမ်ၸူမ်းပႅင်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႆႉပဵၼ်လၵ်းၽွႆး 108 ၼႆၶႃႈၼေႃႈ။ ဝႃႈၸိူင်ႉၼႆၶႃႈၼေႃႈ။ ဝႃႈဢဝ်တိူင်ႇဢဝ် ယွၼ်းသူးဢဝ် ၼင်ႇၵႃႈဝႃႈလႆႈပွင်ပဵၼ် ၼင်ႇၵႃႈႁဝ်းၸဵၼ်းၸႃးလႆႈ ၼင်ႇၵႃႈႁဝ်းမေႃ ယွၼ်းသူးဢဝ်လွင်ႈလီသေလႄႈ ၵႆႉၵႆႉသႂ်ႇၼမ်ႉႁွမ်ၼႃႇ ၵႆႉၵႆႉသႂ်ႇၼမ်ႉႁွမ် ပေႃးလိူၼ်မႂ်ႇၶမ်ႈၼိုင်ႈ ၽႅတ်းၼမ်ႉမၢၵ်ႇၶွၼ် ဢဝ်ၸုပ်ႉၼမ်ႉမၢၵ်ႇၶွၼ်ႁႂ်ႈဢၢပ်ႇ ၼႆၼႃႇၶႃႈၼေႃႈ။ ပေႃးႁဝ်းဝႆႈၽြႃး လွတ်ႈဢိတိပိသေႃး ၶၢမ်ႇသိၼ်ႁႃႈ ပေႃးၼႆ ႁဝ်းၵေႃႈလၵ်းၽွႆးႁဝ်းမႃးႁွႆႈႁႂ်ႈလွတ်ႈ ႁဝ်းၵေႃႈတေလႆႈ တိူမ်းႁႅင်းမၼ်းထႅင်ႈ သႂ်ႇၸႂ်မၼ်းထႅင်ႈ တၢင်ႇသိတ်ႉထိမၼ်းထႅင်ႈ သွင်ႇၸႂ်မၼ်းထႅင်ႈ မိူဝ်ႈႁဝ်းဝႆႈၽြႃးၼၼ်ႉ ႁဵတ်းၼၼ်ၸွမ်းႁဝ်းတႃႇသေႇ။ ဢသွင်ၼႆႉ ပေႃးမီးၼႆ လူဝ်ႇၵႆႉလုမ်းလႃး မၼ်းမိူၼ်ႁိုဝ်ၼႆ မိူၼ်ႁဝ်းမီးၽႃႉမၢၵ်ႈၼိုင်ႈၶႃႈ။ ပေႃးႁဝ်းမီးၽႃႉၼႆ ပေႃးႁဝ်းမီးမၢၵ်ႈၼိုင်ႈၼႆ ႁဝ်းၵေႃႈလပ်ႉတိၵ်းတိၵ်း လပ်ႉတိၵ်းတိၵ်း ၽႃႉၼႆ ပေႃးႁဝ်းလပ်ႉၽၢႆၽၢႆၼႆ ႁဵတ်းၵၢၼ်သင်ၵေႃႈငၢႆႈၶႃႈၼေႃႈ။ ၵူၼ်းႁဝ်းၶႃႈၵေႃႈၼင်ႇၼၼ် ပေႃးမီးၶူဝ်းသွင်ႇလီ လူဝ်ႇၵႆႉလုမ်းလႃး လူဝ်ႇၵႆႉလွတ်ႈဢိတိပိသေႃး တူၺ်းမၼ်း လွမ်မၼ်း လုမ်းလႃးမၼ်းတႃႇသေႇ တၢင်ႇသိတ်ႉထိမၼ်းတႃႇသေႇ လွတ်ႈဢိတိပိသေႃးတႃႇသေႇ ၽုင်းတၶူင်းၵေႃႈတေယႂ်ႇ။ ပေႃးၽုင်းတၶူင်းယႂ်ႇ ပေႃးႁဝ်းၶႃႈသွင်ႇၵေႃႈ တေႁၼ်ဢၵျူဝ်းမၼ်းၼၼ်ႉၼႃႇ။ မိူၼ်ႁဝ်းမီးၽႃႉၼၼ်ႉၼႃႇ ပေႃးႁဝ်းမီးၽႃႉမီးမိတ်ႈၼႆ ႁဝ်းၵေႃႈလပ်ႉမၢၵ်ႇႁိၼ်ၵူႈဝၼ်းၵူႈဝၼ်း ၽႃႉႁဝ်းၵေႃႈတေၽၢႆတိၵ်းတိၵ်းၶႃႈဢေႃႈ ၼႃႇ။ ပေႃးႁဝ်းၶႃႈႁႃတၢင်းႁူႉ ႁႃၵူႈဝၼ်းၵူႈဝၼ်း တၢင်းႁူႉၵေႃႈတေၼမ်မႃးတိၵ်းတိၵ်းၶႃႈ။ ပေႃးႁဝ်းၶႃႈတူၺ်းလိၵ်ႈၵူႈဝၼ်းၵူႈဝၼ်း တၢင်းႁူႉပိင်ႇၺႃႇတေၼမ်တူဝ်ႈတွၼ်းမႃးတိၵ်းတိၵ်းၶႃႈ။ လွင်ႈလႂ်ၵေႃႈလီ လူဝ်ႇလႆႈသိုပ်ႇၶတ်းၸႂ် ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ တူဝ်ႈတွၼ်းယဝ်ႉတူဝ်ႈတွၼ်းထႅင်ႈၼၼ်ႉၶႃႈၼေႃႈ။ ၵူႈသမ်ႇသႅၼ်းပိူင် လူဝ်ႇလႆႈမီးသတိဝီႇရိယ မီးသတိပိင်ႇၺႃႇ မီးတၢင်းႁူႉ မီးတၢင်းလၵ်းလႅမ် မေႃထတ်းသၢင် မေႃပူၵ်းပွင် မေႃဝူၼ်ႉမေး မေႃၶိုင် မေႃပွင် မေႃႁဵတ်း မေႃသၢင်ႈ မေႃလၢတ်ႈ မေႃၸႃ မေႃၸဵၼ်းၸႃး ပုၼ်ႈတႃႇလီ ပုၼ်ႈတႃႇၶိုၼ်ႈယႂ်ႇ ပုၼ်ႈတႃႇမၢၵ်ႈမီး ပုၼ်ႈတႃႇၵႂႃႇတၢင်းလႂ်ႁႂ်ႈလွတ်ႈၽေး ယူႇတီႈလႂ်ႁႂ်ႈလွတ်ႈၽေး။ ပေႃးႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်းၼႃႇၶႃႈ၊ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်း၊ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်း။ ဢၼ်လႂ်လီၼႆၵေႃႈဢဝ်မႃးသွင်ႇ၊ ဢၼ်လႂ်လီၼႆၵေႃႈဢဝ်မႃးၸႂ်ႉ၊ လီယဝ်ႉႁႂ်ႈလီထႅင်ႈ၊ ႁဝ်းၵေႃႈလွတ်ႈဢိတိပိသေႃးၼမ်ၼမ်၊ ၵႆႉဝႆႈၽြႃး ဢိတိပိသေႃး ၶၢမ်ႇသိၼ်ႁႃႈ သူင်ႇမဵတ်ႉတႃႇ ၼင်ႈသမႃႇထိ ႁဵတ်းၼႆ ပႃႇရမီႇၵေႃႈတေတွၼ်းတွၼ်း တူဝ်ႈတွၼ်းမႃးတိၵ်းတိၵ်းၶႃႈဢေႃႈ။ ပေႃးမီးၶွင်လီၵေႃႈ လူဝ်ႇလုမ်းလႃးတိၵ်းတိၵ်းၶႃႈဢေႃႈ။ ႁႂ်ႈလီယဝ်ႉလီထႅင်ႈၼႃႇ။ ပေႃးႁဝ်းသိုဝ်ႉမိူဝ်းဝႆႉၼႂ်းၸွၵ်းၼႂ်းၸဵင်ႇ ဢမ်ႇယိပ်းတူၺ်း ဢမ်ႇလွမ်တူၺ်း ဢမ်ႇလုမ်းလႃးၼႆၵေႃႈ ထၢတ်ႈႁႅင်းမၼ်းၵေႃႈတေယွမ်းၵႂႃႇ ယွမ်းၵႂႃႇတိၵ်း။ ပေႃးႁဝ်းလုမ်းလႃးတႃႇသေႇ ပဝ်ႇယူႇတႃႇသေႇ ၼမ်ႉႁွမ်သႂ်ႇတႃႇသေႇ ပဝ်ႇတႃႇသေႇ ထၢတ်ႈမၼ်းၵေႃႈတေၼမ်မႃးတိၵ်းတိၵ်းၶႃႈ။ မၼ်းမိူၼ်ၸိူင်ႉပႄႇထီႇၶႃႈ သၢင်ႈတႃႇသေႇ မၼ်းၵေႃႈတဵမ်တႃႇသေႇ။ ပႄႇထီႇၼႆႉ ပေႃးဢမ်ႇသၢင်ႈၵေႃႈ ႁႅင်းမၼ်းယွမ်းၶႃႈၼေႃႈ။ ထၢတ်ႈတၶူဝ်းတေႃႇ လၢၵ်ႈၽွႆးၼႆႉၵေႃႈ ပေႃးလႆႈမိူဝ်းၼႆႉ လွတ်ႈဢိတိပိသေႃး ၵူႈဝၼ်းၵူႈဝၼ်းၶႃႈ။ ပေႃးႁဝ်းတေလွတ်ႈဢိတိပိသေႃးၵေႃႈ ႁဝ်းဢဝ်လၢၵ်ႈၽွႆးႁဝ်းမႃးႁႂ်ႈလွတ်ႈၼႃႇ။ ဢၼ်ၸုၵ်းၵေႃႈ ဢိတိပိသေႃး 37 ၶႃႈၼႆႉၼႃႇ။ ၸဝ်ႈသြႃႇႁဝ်းၸုၵ်းပၼ် 108၊ လုင်းသြႃႇမႃးၸုၵ်း 37 ၶႃႈၼေႃႈ။ ပေႃးဝႃႈ လၢၵ်ႈၽွႆးၼႆႉၵေႃႈ လူဝ်ႇၸုၵ်းတိၵ်းတိၵ်း၊ လူဝ်ႇၵႆႉၸုၵ်း ၵႆႉပဝ်ႇ ၵႆႉၸုၵ်း ၵႆႉပဝ်ႇ။ ပဝ်ႇၵေႃႈ ဢိတိပိသေႃးၼၼ်ႉၶႃႈ။ ပဝ်ႇ 37 ၼႃႇ၊ ပဝ်ႇ 108။ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ သိတ်ႉထိၵိတ်ႉၸမ်ႇ သိတ်ႉထိၵမ်ႇမမ်ႇ သိတ်ႉထိၵႃႇလမ်ႇ သိတ်ႉထိၵိၼ်ႇၸေႇဝ သိတ်ႉထိၸေႇယ မင်ႇၵလမ်ႇ။ ဢုင်ႇၼမေႃးပုတ်ႉထႃႇယ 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 ၼမပထ ဢိသႂႃႇသု သုသႂႃႇဢိ မဢဢု ဢုဢမ ၼႆႉ ဢၼ်ၼႆႉ တၢင်ႇသိတ်ႉထိၵၼ်ၼႃႇၼေႃႈ။ ၸင်ႇဝႃႈ လၢၵ်ႈၽွႆးလီ ပေႃးၽႂ်ၶႂ်ႈလႆႈ ၶႂ်ႈပဵၼ်ၸဝ်ႈၶွင်မၼ်း ၶႂ်ႈပဵၼ် ဢဝ်သွင်ႇၸႂ်ႉၼႆၵေႃႈ ၵပ်းသိုပ်ႇမႃးလႆႈယူႇၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၵႃႈတီႈ သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉ ႁႂ်ႈလႆႈမီးပိင်ႇၺႃႇၼမ်ၼမ် ႁႂ်ႈလႆႈမီးတၢင်းႁူႉၼမ်ၼမ် ႁႂ်ႈလၵ်းလႅမ်ၵူႈၵေႃႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈမီးငိုၼ်းမီးၶမ်းၼမ်ၵူႈၵေႃႉ ႁႂ်ႈလႆႈပဵၼ်သထေးလူင် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းသင်ၵေႃႈ ႁႂ်ႈႁိူင်းပိူင်းသႂ် ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။